ၶႅပ်းတိၼ်ၵူဝ်ၼႆႉၵေႃႈ လၢႆမႃး မႃးၶမ်ဢုင်ႇၼႆႉဢႃႈ။ ၸႅတ်ႈ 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 လီၵႂႃႇ။ ၶဝ်ဝႃႈ ပီႈၵၢႆၵေႃႈ ႁႃၽူဝ်ၼႆႉ၊ ပီႈဝၼ်းၵေႃႈ ႁႃၽူဝ်ၼႆႉ။ ပီႈ ဢၢႆႈသင်လူင်ၼွင်ႉဢၼ်ၼႆႉ ၼွင်ႉလုၵ်ႉလႂ်မႃးၼႃႇ။ သုင်ထလႄးၶဝ်ဢႃႈ။ ဢၢႆႈ ယႃႇႁဵတ်းၼၼ်ၵေႃႈ မႄႈပီႈမႃးႁၼ်ၼႃႇ။ ဢၢႆႈ ၵူၼ်းသၢဝ်မၼ်းၼႆႉ ၸီႉယႃႇၼႆႉမႃး ၵႂႃႇ ၵႂႃႇ ၵႂႃႇလႄႈၵေႃႈ ၵႂႃႇ ၵႂႃႇ ဢဝ် ၵႂႃႇလႄႈ ဢဝ် ၵႂႃႇ ၵႂႃႇလႄႈၵေႃႈ ၵႂႃႇလႃႈ ဢဝ် ဢဝ် ၶႂ်ႈလႆႈ ပီႈၶႂ်ႈလႆႈမႄႈလႆႈၼွင်ႉဢိူၺ်း။ ဢူၺ်း ၼႆႉ ႁၢင်ႈၵွင်ႈႁူႉ တူၺ်း။ ၵႂႃႇလႄႈ ၼွင်ႉလူဝ်ႇၵႂႃႇလႄႈၵေႃႈ ၵႂႃႇလႃႈ။ ဢဝ်ဢႃႈ။ မဝ်။ ဢဝ်ဢႃႈ။ မဝ် ပီႈမီးမီးဢႃႈ။ ဢဝ်ယူႇ။ မဝ်။ ဢေႃႈ မႃးဢဝ်ၶႃႈယဝ်ႉမႃး မၼ်းၸၢႆးမိင်းၵေႃႈ လဵဝ်ၵေႃႈဢမ်ႇၸႂ်ႈ။ သိုဝ်ႈပဵၼ်ၼႃႇ ပဵၼ်တႃ ယၢင်ႇၼႆဝႃႈ ပဵၼ်တႃႁၼ်သ မၢၵ်ႇ ယၢင်ႇဢႃႈ ယၢင်ႇဢႃႈ ၸႂ် ၼႃႇ ဢဝ်ၶႃႈၼႄႇ ဢဝ်ယၢင်ႇဢႃႈ ၸိူင်ႉၼႆၵေႃႈမႃး ဢဝ် မၼ်းၸႂ်ႈမဵဝ်းလူး ဢဝ် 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 ယၢင်ႇဢႃႈ မၼ်းၸႂ်ႈမဵဝ်း ၵူၼ်းႁၢင်ႈဢဝ်မူႇမႃးႁႃၽူဝ် ႁႃၽူဝ်ၸိူင်ႉၼၼ်ၼႃႇ။ ၵၢင်ၶုၼ်ၶူၺ် လႆႈၵိၼ်ၼႃႇ။ ႁၢင်ႈၵေႃႈႁၢင်ႈလီႁၢင်ႈ ၵေႃႈမႃးသဵတ်ႈ မၢၼ်ႇလမ်းမီးၵေႃႈထၢမ်ဢဝ်။ ႁဵတ်းၽူဝ်ဝႆႉလႃႈ ဝႃႈတႄႉ။ ႁဵတ်း ႁဵတ်း။ မႃးႁဵတ်းၽူဝ်ဝႆႉလႃႈ။ ဢီႈသင်ၼႃႇ။ မႃးႁဵတ်းၽူဝ်ဝႆႉလႃႈ။ ႁဵတ်း ႁဵတ်း။ ႁဵတ်းဢိူဝ်ႈ။ ႁဵတ်း။ ယၢမ်းၼင်ႈၸွမ်းၵေႃႉၼႃႇ။ ပီႈသင်ၶႃႈၼႃႇ။ ယႃႇလင်မူတ်းသႂ်။ လင်မူတ်းသႂ် လႆႈၽွင်ႈၶႃႈ။ ၸဝ်ႈၶႃႈ။ ၸုမ်ႇၵၼ်လႄႈ ဢဝ်ဝႃႈၼႄႇ။ ဢိူဝ်ႈ တေပဵၼ်ႁႃႉၼႆႉ။ ပဵၼ်ၼေႃႈ။ ဢေႈ ပေႃးၼၼ်ၵေႃႈ ၼင်ႈဝႆႉၵႃႈၼႆႈၵမ်းၼႃႇ။ ဢေႃႈ မၼ်းတေၵႂႃႇလႂ်ၼႃႇ။ ႁဝ်းတေၵႂႃႇတၢင်းၼႆႈၵမ်းၼႆႉ။ ပီႈဢႃႈ ၵႂႃႇလႂ်မႃးၼႃႇ။ ဢိူဝ်ႈ ၵႂႃႇလႂ်ပီႈဢၢႆႈ။ ပႆလဵပ်ႈၸိူင်ႉၼႆၵူၺ်း။ ဢိူဝ်ႈ ႁႃၼႆႉယွင်ႇၵႆဢႃႈ။ ပဵၼ်ႁႃ မၼ်းၵႆႉတိုၵ်ႉထႆႇ မွၵ်ႇမူဝ်ႇၼႂ်းၼွင်လီလီ မၼ်းၵႆႉတိုၵ်ႉတင်ႈၸႂ်တင်ႈၶေႃးထႆႇ မီးသၢဝ်ၵေႃႉမႃးဢဝ်ၵူၼ်းၶိတ်ႉႁႂ်ႈၵေႃႈႁႂ်ႈၼႆဝႃႈ။ ဢိူဝ်ႈ ႁဵတ်းၼၼ်ႁႃႉ။ ၶႃႈတေႁႃမႃးလၵ်ႉမိုဝ်းႁႃႉ ဢိူဝ်ႈႁႃႉ။ ဢိူဝ်ႈ ၺႃးဢိူဝ်ႈႁႃႉၵေႃႈ လၵ်ႉမိုဝ်းႁႃႉ ဢိူဝ်ႈ။ ႁႃႉမႃးဢဝ်ႁႃႉၼႆႉ ပဵၼ်မႂ်ႇ ပဵၼ်ပေႃးႁႃႉ ႁႃႉမႃးၼႆလူင်။ ဢိူဝ်ႈ ၵူၼ်းဢဝ်ၼၼ်ႉ ၵေႃႈဝႃႈ မၼ်းတႃႇပဵၼ်ၼၼ်ႉၼႆၼေႃႈ သင်ဝႃႈ ယူႇလီလီ မိူဝ်ႈလႂ် ပိူၼ်ႈမိူဝ်းထၢမ်ဝႃႈ ပဵၼ်ငိုၼ်းပဵၼ်တွင်းၼႃႇ။ ၵေႃႈႁၢင်ႈလီၼၼ်ႉၼေႃႈ။ ၵေႃႈမႃးႁၢႆၼႆတႄႉ ဝႃႈၸိူင်ႉႁဝ်းလႆႈယဝ်ႉၵၢၼ်ၼေႃႈ ႁူႉပိူၼ်ႈတၢင်ႇၵေႃႉဝႃႈ လဵဝ်ပိူၼ်ႈလၵ်ႉၶဝ်ယုမ်ႉယဝ်ႉၼေႃႈ။ ဝႃႈလႄႈ ဝၼ်းၼၼ်ႉၵေႃႈ ႁႂ်ႈမၼ်းလီတႃႇပိူၼ်ႈၵေႃႈ ၸွင်ႈတၢင်းသူၼႃႇၵေႃႈမိူဝ်း။ ဢိူဝ်ႈ ၼင်ႇၼၼ်ၶႃႈ။